ၸင်ႇဝႃႈ ထွမ်ႇၵေႃႈထွမ်ႇၵွၼ်ႇ သၢဝ်ဢွၼ်ႇၵေႃႈ ပီႈႁၵ်ႉ ပႆႇလႆႈယွမ်း ၵူမ်ႈၼႃႈသဝ်း ပျေႃႇလူၼ်ႉမူၼ်ႈသိူဝ်းၼူၼ်း။ ဢၼ်ဝႃႈႁၵ်ႉယူႇလႄႈ ဢမ်ႇလႆႈၶႅၼ်ႇမႆႈ လိူတ်ႇလွင်ႈ ၶႂၢင်ႁင်းပေႃးၶႂ်ႈလိုမ်းတူဝ်။ လူဝ်ႇမုင်ႈၵိုၼ်း လူၼ်ႉၽိုၼ်ၸုတ်ႇၽဝ် ႁၵ်ႉယူႇလႄႈ ဢမ်ႇလႆႈ လိူတ်ႇၼႃႈမႆႈ ၺေႃႇၺေႃႇ ငဝ်ႈဢူၼ်ထုမ်းထုမ်း။ ၸွမ်းၵႂၢမ်းယုမ်ႇမွၵ်ႇ တီႈဝႃႈ ႁႃၸဝ်ႈမုၼ်ႁုၼ်ၽိုၼ် ၵဵင်ႇတီႈၼႆႈ။ မၢင်ၶိင်ႇ ၵိင်ႇၼွၼ်း သွၼ်ႉဢဝ်ၽႃႈမႃး မႅၼ်ႈသေလႄႈ မႃးတဵင်ႈ။ သဵင်ပိူၼ်ႈၵူၼ်းမူၼ်ႈသိူဝ်း ဢုပ်ႇၵၼ်မေႃး။ ပီႈၵႂႃႇႁႃသူ ၵူႈၵိူတ်ႇယိင်း ၶဵဝ်ပဵၼ်ဢွၼ်ႇၸေႃႇပေႃး။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႈ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇ ၽၢႆႇၵႂၢင်ႈ တၢင်းမၢၵ်ႈမီး ပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်လႄႈ ၼၼ်ႉယဝ်ႉ။ ယွၼ်ႉဝႃႈ တေသႃႇႁုင်မုၼ်ၵုင်ႇ တဵၼ်းတီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သ သင်ဝႃႈၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈတေၸၢတ်ႈတဵၼ်း တီႈၵႆႉထွင်ႇတႆႈ ၸင်ႇလႆႈမီးၸူးၶိုၼ်း လပ်းငိၼ်း လိူင်ႇၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆးသွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်းယိၼ်းၸူး ပၢၼ်ၼႆႉၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်းၼမ်ႉယၢတ်ႇၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းလႄႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽွင်ႈပၼ်သတိသတေႃး ပီႈလေႃႈၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း ၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်ႉသႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႃႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁုၼ်တၢင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢႃႇပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈ ပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၼွင်ႉၵူႈတီႈ ယိုဝ်းလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁေႃးၼႃႈပုၼ်ႈမုၼ်ႁဵၵ်ႈၽုင်း ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး သႂ်ႇဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ သႃႇၽၵ်းၵႆႇၶဝ်ႈၵၢတ်ႇ တႃႇမၢတ်ႇၵႆႇၶဝ်ႈသူၼ် သပ်ႉၽဝဢမ်ႇလႅင်ႈ လၢတ်ႈၵႂၢမ်းႁႅင်ႈပိုင်ႈၽိင်ႈ သပ်ႉၽေႃးတြႃးဢမ်ႇပွင်ႇ ယိူင်ႈၵူၼ်းယွင်ႈထဵင်ၵၼ် သပ်ႉၽေႃးပရမၢတ်ႈဢမ်ႇႁၼ် ယိူင်ႈတႃတၼ်မွတ်ႇလိပ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး ဢရိယသင်ႇၶႃႇ သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း တေလီသေဢွၼ်တၢင်းသေၵဝ်ႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇတႃ ၶုၵ်းၶူၼ်ႉဝူၼ်ႉလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇႁင်းတူဝ်ၸဝ်ႈၵဝ်ႇ ၵူၼ်းႁိမ်းႁွမ်း ၼႃႈႁိူၼ်းတႃယေး ၽူဝ်မေး ပီႈလႄႈၼွင်ႉ ၼွင်ႉလႄႈပီႈ ဝၢၼ်ႈလဵဝ်ပွၵ်ႉလဵဝ် မိူင်း မိူင်းလဵဝ်ၵၼ် ၸိူဝ်ႉၶိူဝ်းလဵဝ်ၵၼ်သေတႃႉၼႆၵေႃႈ ယူႇလူၺ်ႈၵၼ်လႆႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉပီႈၼွင်ႉတႆး လႆႈမီးၽိင်ႈထုင်း ပၢႆးမွၼ်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ၸၢမ်ႇထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး ၼင်ႇႁိုဝ်တေယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ်ၵေႃႈ လႆႈပဵၼ်ၸွင်ႇၽိူၵ်ႇထီႇငမ်း မုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး လႆႈလီသေဢွၼ်တွၼ်းသေၵဝ်ႇ ထွမ်ႇတီႈငဝ်ႈတေႃႇထိုင်ပၢႆ ၸႃႇၵၸႅင်ႈမႅင်ႈ ၽႄသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လႅတ်ႇဢွၼ်ႇယွၼ်ႇလႄႈ မိူဝ်ႈမိူင်းလပ်းၼၼ်ႉ ပႆတၢင်းမႃးၵေႃႈလႅဝ် လိူၵ်ႈလိူၵ်ႈသမ်ႉမႃးထူပ်းသဵင်ႈ သွင်ၶႃသွင်ၵေႃႈပႆ တီႈၸႂ်ႁၵ်ႉဢွၼ်ႇၼႃ ယိပ်းသုင်မိုဝ်းပိူၼ်ႈသေ တေႃႇၼႃႈၸူးၼင်ႈ ပဵၼ်သဵၼ်ႈတၢင်းမႃး ၸွမ်းမၢင်လၢတ်ႈၶဝ် ဢမ်ႇႁၼ်ၼင်ႇ ၸူမ်းသိူဝ်းယုမ်ႇၸူးၵၼ် ပေႃးပူၼ်ႉၼၢင်းၵႂႃႇ တၢင်ႇလႄႈပဵၼ်ဢၼ်လီဢၢမ်းၸႂ် ပဵၼ်ၵေႃႉႁၵ်ႉလႄႈ ပဵၼ်တႆးၵေႃႉမူၺ်။ ၸေႇတီႇပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေႇတီႇပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉဢေႃႈ။ ၶႃႈႁဝ်း ပေႃႈၸေႇတီႇပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼင်ႇႁိုဝ်ပီႈၼွင်ႉဢမျႃး တေလႆႈထွမ်ႇယိၼ်း ႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး လွင်ႈလင်ႇၵႃႇၵပ်ႉပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်သေလႄႈ ပွင်ႇၸႅင်ႈလႅင်းပၼ်လႆႈ။ ထွမ်ႇတၢင်းၼႆႉ ႁၢႆလၢႆပႅတ်ႈ ပေႃႈၸေးလေး။ ႁူဝ်း တၢင်းၼႆႉ ဢမ်ႇလႆႈယိၼ်းမႃးလၢႆဝၼ်းဢေႃႈၶႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၼေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တဵၼ်းမူတ်းပႅတ်ႈဢေႃႈ။ ၸႃႉၸိူဝ်းၼႆႉ ပွင်ႇၸႅင်ႈလႅင်းပၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၺ်ႇၵႂၢမ်းၼႄ ဢိတ်းဢိတ်းဢွၼ်ႇဢွၼ်ႇ ဢုပ်ႇလႆႈ။ ပေႃးတေမီးလွင်ႈတိုင်ႇပၢင် ယၢဝ်းဢိတ်းၼိုင်ႈၵေႃႈ ယွၼ်းပဵၼ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ 5 မိၼိတ်ႉ 10 မိၼိတ်ႉ လႅၵ်ႈလၢႆႈၶိင်ႇၼႃႇလီႇၵွင်မွင်းယၢမ်းဢဝ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ လွမ်မူၼ်ႈတူၼ်ၸႂ်ပၼ် ၼင်ႈၶေႃးတုၵ်းယွၼ်း ၶႂ်ႈထွမ်ႇၼမ်ႉၵႂၢမ်းတႆးပၢၼ်ၵဝ်ႇ ၵုင်ႇၵူၼ်းမုၼ်မဝ်းၵၢၼ်ယုၵ်ႉယွင်ႈ ၵုင်ႇမုၼ်ၶွင် တဵၼ်းသထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းလႄႈ လၢႆးႁႆႈၵွင်မွင်းတႆးမဝ်းၵႃး ႁူပ်ႉထူပ်းၺႃးမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်းၼွင်ႉၼၢင်းမူၺ်ဢူး ႁွင်ႉၵိလိတ်ႈၵၼ်တင်း ဢမတ ၽူႈတႅမ်ႈၽူႈႁွင်ႉ ၽိင်ႈထုင်းပၢႆးမွၼ်း ၸိူဝ်ႉၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပိူၼ်ႈႁွင်ႉဝႃႈ ႁၵ်ႉဢမ်ႇမီးတႃ တၢင်းႁၵ်ႉဢမ်ႇမီးတႃ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၵ်ႉဢမ်ႇမီးတႃၵေႃႈ တၢင်းႁၵ်ႉတီႈဢမ်ႇမီးတၢင်းမဵတ်ႉတႃ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၵ်ႉတီႈဢမ်ႇမီးတႃၵေႃႈ ပွင်ႇဝႃႈ တၢင်းႁၵ်ႉၼၼ်ႉ ဢမ်ႇမီးဢေႃးဝႃႇတတြႃး ဢမ်ႇမီးတၢင်းၵဵဝ်ႇၸႃး တီႈမၼ်းမီးတၢင်းၽဵင်ႇပဵင်းတေႃႇၵၼ် ၼၼ်ႉပိူၼ်ႈႁွင်ႉဝႃႈ တၢင်းႁၵ်ႉတီႈဢမ်ႇမီးတႃ။ တၢင်းႁၵ်ႉတီႈမီးတႃၼႆႉ ၵျိူၵ်ႈၵၼ်ယဝ်ႉ ပိူၼ်ႈယဵၼ်းပဵၼ်တၢင်းႁၵ်ႉ ယဵၼ်းပဵၼ်တၢင်းႁၵ်ႉ လႆႈႁၵ်ႉလႆႈပႅင်းၵၼ်။ ၵမ်းၼၼ်ႉၵေႃႈ ပိူၼ်ႈဢဝ်တၢင်းမဵတ်ႉတႃႇမႃးသေဝႆႉ ၼႂ်းၵႄႈၵၢင်တၢင်းႁၵ်ႉ ယိင်းလႄႈၸၢႆး ၸၢႆးလႄႈယိင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆးၵေႃႉတႆးသေ တီႈလီတေႃႇၵၼ် ပိူၼ်ႈဢဝ်တၢင်းမဵတ်ႉတႃႇမႃးသေဝႆႉ ၼႂ်းၵႄႈၵၢင်လႄႈ ဢမ်ႇယႃႉတဝ်ၵဝ်းတေႃႇၵၼ် ဢမ်ႇဢထၢင်ႇယႂ်ႇတေႃႇၵၼ်သေလႄႈ တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶမ်ၽွၼ်းလီၵၼ်ယဝ်ႉ။ ၵမ်းၼၼ်ႉၵေႃႈ တၢင်းၵျိူၵ်ႈၵေႃႈပဵၼ်တၢင်းႁၵ်ႉ တၢင်းႁၵ်ႉၵေႃႈပဵၼ်တၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေၵတ်းတေမႆႈ တေၶႂ်ႈလႆႈ တေၶႂ်ႈႁဵတ်းဢီႈသင်ၵေႃႈယဝ်ႉ တုၵ်ႉၶတေႁူမ်ႈၶီ မီးတေႁူမ်ႈၸမ် တေလႆႈႁပ်ႉၶမ်ၽွၼ်းလီၸွမ်းၵၼ်ယဝ်ႉၵေႃႈ ၵမ်းလိုၼ်းသုတ်းမႃးၵေႃႈ လႆႈပႆၼႂ်းသဵၼ်ႈတၢင်းလဵဝ်ၵၼ် တီႈယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ။ ၼႆႉပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ မိူဝ်ႈၼႆႉ ၸိူဝ်ႉၸၢတ်ႈလႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ၽူဝ်မေးလႆႈသိုဝ်ႉတီႈလိၼ်ၵၼ် ၽူဝ်မေးလႆႈလီသေဢွၼ်တွၼ်းသေၵဝ်ႇ ၵွပ်ႈပိူဝ်ႈဝႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ၸူပ်းၵေႃႈယၢဝ်း ၶၢဝ်းၵေႃႈႁိုင် လႆႈပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးတႃႇသေႇ မိူဝ်ႈၼႆႉၵေႃႈ လႆႈသူးတွင်းထိုင် ၸူၵ်ႈလၢပ်ႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ပေႃႈၸေးလေး ႁူမ်ၸူမ်းႁပ်ႉတွၼ်ႈ ပီႈၸေးၶဝ်ႈႁိူၼ်းၶဝ်ႈယေးပႃးဢေႃႈ။ ပၢႆဢမ်ႇပေႃးၸိူဝ်ႉၸႃႉ လႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်းယဝ်ႉ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၽိတ်ႈမွၵ်ႇလၢတ်ႈပၼ် ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉ ပေႃႈၸေးလေး ႁဝ်းၶႃႈလႆႈယူႇလီမၢၵ်ႈမီးၶႃႈ ႁိူၼ်းမီးယဝ်ႉၶႃႈ ၵႃးမီးယဝ်ႉၶႃႈ ၶမ်းမီးယဝ်ႉၶႃႈ လုၵ်ႈလၢင်းဢမ်ႇတိုဝ်ႈတၼ်းၶႃႈ လုၵ်ႈလၢင်းဝႃႈငၢႆႈထွမ်ႇၵႂၢမ်းၶႃႈ ၸႃႉၸိူဝ်းၼႆႉၶႃႈ ၸူမ်းတႄႉတႄႉ ဢၼုမေႃးတၼႃႇ သႃႇထု ၵုသူဝ်ႇ ၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း မီးယဝ်ႉၵေႃႈမီး ႁႂ်ႈမီးထႅင်ႈ လီယဝ်ႉၵေႃႈႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ထၢပ်ႈထႅင်ႈမျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး လုၵ်ႈလၢၼ်ပီႈၼွင်ႉတႆး တီႈမီးတၢင်းသတ်ႉထႃႇ တီႈမီးၸေႇတၼႃႇ ၸိူင်ႉၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် လႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူႈၵႆႈ ၽႂ်ၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ တေလၢတ်ႈၼႄပၼ် ၸိူဝ်ႉၸၢတ်ႈတွင်ႈထၢမ် ဝၼ်းတီႈတေတႄႇၼႃႈႁိူၼ်း ႁဵတ်းပွႆးပၢင်ၶႅၵ်ႇၼေႃႈ။ ၸိူဝ်ႉၸႃႉဢိၼ်ႇဢၼ် တီႈတေႁဵတ်းပွႆးပၢင်ၶႅၵ်ႇၵၼ် ၼႂ်းၽွင်းယၢမ်းလိူၼ် 4 မႂ်ႇ ၼႂ်းၽွင်းယၢမ်းလိူၼ် 4 ၼႂ်းပီသႃႇသၼႃႇ 2569 ဝႃႇ ပႂ်ႉထႃႈၵၼ်ၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁၢင်ႈႁႅၼ်းၸႃႇဢုၵမ်ႇတႅမ်ႈၵၼ်ဝႆႉ ၼင်ႇႁိုဝ်တေလႆႈဢဵၼ်းဢၢၼ်းႁဵၼ်းပၢင်ပွႆး တေလႆႈၽိတ်ႈမွၵ်ႇ ဝေႇယႃႇဝိၸႃႉ တၢင်း ဢမ်ႇဝႃႈတၢင်းမိူင်းတႆးမိူင်းထႆး ၸႃႉၸိူဝ်းၼႆႉၼေႃႈ ၼင်ႇႁိုဝ်တေလႆႈၽိတ်ႈမွၵ်ႇပၼ် တႆးၵေႃႉတႆးသေႇ ပီႈလႄႈၼွင်ႉ ၼွင်ႉလႄႈပီႈ တေမႃးႁူမ်ႈၼႂ်းပၢင်ပွႆး တႃႇဝုၼ်ႇပုၼ်ႈၽွၼ်း ပွႆးပၢင်ၶႅၵ်ႇ ၼႂ်းၽွင်းယၢမ်းလိူၼ် 4 ၼႆႉၶႃႈ။ မိူဝ်ႈၽုၵ်ႈ ပႂ်ႉထႃႈထွမ်ႇငိၼ်းၵၼ်ၼေႃႈ။ မိူဝ်ႈၼႆႉ ၶႃႈၵေႃႈ ၸူမ်းၸွမ်း တီႈၼင်ႈတီႈ ပီႈၼွင်ႉႁဝ်းၶႃႈ တုၵ်းယွၼ်း သူးတွင်းထိုင် ၵဵဝ်ႇလူၺ်ႈသုၼ်ႇလၢပ်ႈ ၸူၵ်ႈလၢပ်ႈၵၼ်ၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 15 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ်ၵမ်လွင်ႈ 12 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ်ၵမ်ပဵၼ်လိူၼ် 2 ပီႈၼွင်ႉတႆး ပဵၼ်လိူၼ်ၵူပ်ႉပေႃးလပ်း တေလႆႈလပ်းၵိၵ်ႉၶႃႈ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်ယိူင်းမၢႆ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ်လပ်း ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်းၵေႃႇတင်ႈပူၵ်းတင်ႈၵၼ်။ ၵူၺ်းၼႃႇဝႃႈ ပိူၼ်ႈတေလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ ၵႅတ်ႉၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း မူၼ်ႉမႄးၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼႂ်းၸၢတ်ႈပၢၼ်ၵူၼ်း ၽူႈမီးပၵ်းပိူင်ယိူင်းမၢႆ ၽူႈၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေၸွႆႈႁႂ်ႈ ၽူႈလႂ်ၵူဝ်းၵႂၢႆႇတႆႈတဵၼ်း ဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တေမီးၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် ဢယွႆႇၵႃႈလႂ် တူၵ်းယူႇတီႈလႂ် ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ တေလႆႈၵိၼ်လိူင်လူလိူင်ၼုင်ႈလိူင် ထိုင်လိူၼ်လပ်းမႃး ပိူၼ်ႈလႄႇၵၼ်ၶတ်းသီသုၵ်ႈသူၺ်ႇလၢင်ႉ မူၼ်ႉမႄးၵၢမ်ႇၸတႃႇ ၵဵဝ်ႇၽႂ်ၵဵဝ်ႇမၼ်း။ ပေႃးၸိူင်ႉၼင်ႇၼၼ် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်းသေလႄႈ တႆႈဢဝ်ၶိုၼ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇၶိုၼ်း 2 ၶမ်ႈ ဝၼ်းႁူဝ်ၶဝ်ႈ ဝၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ႁႂ်ႈၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇႁူမ်ၸူမ်း ႁပ်ႉတွၼ်ႈဢဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး မဝ်ႇၵႃႉတၢင်းၵဵဝ်ႇၸႃႉၼၼ်ႉၵေႃႈ ပေႃးလႆႈယူႇလီမၢၵ်ႈမီးယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၵိၼ်လိူင်လူလိူင်ၼုင်ႈလိူင်ၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈတၼ်းလႆႈပဵၼ် ပေႃႈၶၢမ်ႇမႄႈၸၢင်း လႆႈလူင်းဢလၢင်း သင်ႇတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇၵေႃႈ တႃႇတီႈတေလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေးတၼ်းလႆႈ ႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈၵၼ်ၶႃႈၼေႃႈ။ တေလႆႈၵူဝ်းၵႂၢႆႇတႆႈ သူးတွင်းထိုင်ၵၼ် ၵူႈပၢတ်ႈပၢတ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းတိမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ် သတ်းသီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ။ မိူဝ်ႈၼႆႉ ပဵၼ်ၽီၵိၼ်ၵႂၢႆးပႃး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆပဵၼ်ပုၼ်ႈၽွၼ်းလီၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈတႄႉ တေၸႃႉႁဵတ်းႁႅၵ်ႈပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ဝၼ်းမိူဝ်ႈၼႆႉ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ တိမ်ႇသဵင်ႈ ဢမ်ႇလီၶျႃးဝႆႉတီႈတႅမ်ႈ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈတႃႇသေႇ 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုမ်းမႃးတၢၼ်ႇ ပဵၼ်တႆးၵေႃႉလီတေႃႇၵၼ်။ လွင်ႈၼႆႉလႆႈလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ဢၵျူဝ်းၼမ်ႉတွၼ်းလႆႈတဵမ် တေႃႇပေႃးလူၼ်ႉ တေႃႇပေႃးလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၸႃႇၵ ဢမ်ႇဝႃႈဢေႃႈၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆၵေႃႈယဝ်ႉ သူးတွင်းထိုင်ၶႃႈ မိူဝ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမႃး ႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ။ ၼႂ်းဝၼ်းမိူဝ်ႈၼႆႉ သူးတွင်းထိုင်တေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ်ၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် တေၵူဝ်းၵႆႇၽႆးၸပ်းတဵၼ်းတႆး မိူဝ်ႈၽုၵ်ႈၸွင်ႇလႆႈ မိူဝ်ႈၽုၵ်ႈပႆႇလီတႆႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၸိူဝ်းၸႃႉဢဵၼ်ဢၼ်တီႈတေၵႂႃႇပုၵ်ႈၸေႃႇၵၼ်ၶႃႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်းၼႆႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢဵၼ်ႁႅင်း တၢင်းသတ်ႉထႃႇ ၸေႇတၼႃႇ ပဵၼ်လႆႈၵႃႈႁိုဝ် ၶႂ်ႈလူႇၶႂ်ႈသၢင်ႈၽြႃး ၶႂ်ႈၽိတ်ႈပၢင်းၽြႃး မႃးၵူဝ်းၵႆႇ တီႈႁိူၼ်းတီႈယေး ၽူဝ်မေး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ဢေႃႈ။ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ယဝ်ႉ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပီမႃႉၶႃႈ မီးပီႁင်လၢႆလၢႆ ပေႃးၸေးလေး တေတႆႈပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ၸိူဝ်းၸႃႉၺႃးတီႉၺႃးၺွပ်း တူၵ်းယူႇၼႂ်းထွင်ႇၼႂ်းၶွၵ်ႈ ၵၢမ်ႇၸႃႇတႃႇဝႃႇသၼႃႇ ဢူၼ်ပိူဝ်ႉၸႃႉ ၸိူဝ်းၼႆႉဢေႃႈ။ ပိူၼ်ႈတေ လႄႇၵၼ်တႆႈ ၼႂ်းဝၼ်းလိူၼ်လပ်း ၼႂ်းပီၵေႃးၸႃႉ 1387 ၶု ပီငူးဢွၼ်ႇၼႆႉ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်ႇၵႃႇလႄႈ ၸၼေႇ ၸႃႉၸိူဝ်းၼႆႉ တိုၵ်ႉယူႇၼႂ်းၽွင်းယၢမ်း ၵၢမ်ႇၸႃႇတႃႇဝႃႇသၼႃႇ ဢူၼ်ပိူဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၽွင်းယၢမ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႇ ၵူၺ်းၼႃႇဝႃႈ တီႈတေလႅၵ်ႈလၢႆႈ တၢၼ်ႇလီလႆႈၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်းၵေႃႈ ၸိူဝ်းၸႃႉၵိူတ်ႇပီၼူ ၸိူဝ်းၸႃႉၵိူတ်ႇပီမႃႉ ပီပၢင်တၢႆး ပီၵႆႇ ဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႇႁူး ပုတ်ႉၵၢင်ဝၼ်း လႄႈ သွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ ထိုင်ၽွင်းယၢမ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႇ။ တႃႇႁဝ်းတေလႆႈၵူဝ်းၵႆႇတႆႇလွႆး ၵျူၼ်ႇၵျူဝ်ႇပိူဝ်ႉ ၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်း တေပဵၼ်ပုၼ်ႈၽွၼ်းလီ ႁဝ်းတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင် ပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ဢႃးၵူဝ်း ပီႈၼွင်ႉႁဝ်းၶႃႈ ၵႂႃႇတီႈမႄႈဢၢႆၼေႃႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းဝၢၼ်ႈၶူးၽၼ်း ႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ။ ႁိူၼ်းမႄႈထဝ်ႈၼႃးၵဝ်ႇ လုၵ်ႈလၢင်းပိူၼ်ႈ ႁပ်ႉၶၢမ်ႇတူင်ႉသုင်းသွင်ႇ သိုပ်ႇသၢၼ်တိုဝ်းၵမ်ၵႂႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈ တၢမ်မၢၵ်ႇၶႅင်ႈ သွႆးႁႃႈ ပွၵ်ႉႁႃႈ တီႈသႅင်ႇ တီႈပိူၼ်ႈၶၢႆၶဝ်ႈၽၵ်းၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉၼေႃႈ။ ပီႈၼွင်ႉမိူင်းပၢဝ်ႉၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈ ၽွင်းယၢမ်းလိူၼ်ၵမ်လွင်ႈ ၵိုတ်းဝၼ်းလဵဝ်ၶႃႈ ဝၼ်းၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈၸဝ်ႈတၢင်းလႄႈ တေၸႃႉသိုဝ်ႉလူတ်ႉလႃႉၵႃးၶီႇၵၼ် ပဵၼ်ၶိူင်ႈၸၢၵ်ႈၸႃႉၸိူဝ်းၼႆႉ ဝၼ်းၼၼ်ႉလႆႈလီၶႃႈ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉပဵင်းလူင် လၵ်းတႅင်ႇ မိူင်းတွင်ႇ မိူင်းထႃး ပၢင်ၵမ်ႉၵေႃႈ ၵူႈမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထုပ်ႉ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈဢေႃႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ပုၵ်ႈၸေႃႇတီႈ သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသိၼ်ၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈသုတ်းၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၽွင်းယၢမ်း 4-5 လိူၼ်ၼႆႉၶႃႈ ၼွင်ႉၼၢင်းပေႇ ဢိင်ၽိမ်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈ ယွၼ်းလိုဝ်ႈၵႅပ်ႈၼိုင်ႈၶႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ။ ဢေႃႈ လုၵ်ႈ ဝႃႈႁိုဝ်လုၵ်ႈ။ တီႈလမ်းပၢင်းၼႆႉ တီႈၸုလူတ်ႉ ဢၼ်ဝႃႈမီးၵႃႈလႂ်ၶႃႈၼႆႉ တီႈပုၵ်ႈၸေႃႇတႄႉၼေႃႈ။ ဢေႃႈ မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉၼေႃႈ။ ပေႃးႁဝ်းတင်ႈ GPS ဝႃႈ ၶိဝ်းလူတ်ႉမႄႈထႃႉၼႆလႄႈ။ ဢေႃႈၶႃႈ။ တွၼ်ႈၼႆႉပႆ ဢၼ်ၼႆႉမႃး ပႆတေႃႇဝိသႃႇမႃး ၵႃႈၼၼ်ႉ တေပႆဝႄႈမိူဝ်းပူႇၸႃႇတဵၼ်းၼေႃႈ။ လႆႈ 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 ၵႂႃႇပုၵ်ႈၸေႃႇတီႈၼၼ်ႈ ပေႃးဢမ်ႇၺႃးၵေႃႈ ထူဝ်းႁႃၼႃႈလုၵ်ႈၼႃႈ။ ဢေႃႈ ဢေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဢေႃႈၶႃႈ ဝႃႈႁိုဝ်ဢေႃႈ။ ဢေႃႈ ၶႂ်ႈယွၼ်းထၢမ် ပေႃႈၸေးလေးဝႃႈ တႆႈတဵၼ်းၼၼ်ႉ တေလႆႈတႆႈဝၼ်းလႂ်ထႅင်ႈၶႃႈ ဝၼ်းၼႆႉ။ ၵူၼ်းလုၵ်ႈဝၼ်းႁင်လႃႇလုၵ်ႈ။ ၵူၼ်းဝၼ်းသုၵ်းဢေႃႈ။ ဝၼ်းသွၵ်ႉၵျႃႇ ဝၼ်းတုၵ်း တႆႈဝၼ်းၵျႃႇ ဢေႃႈ တေဝၼ်းၽတ်း တီႈ 15 ၶႅမ်ႉၼႃႇလုၵ်ႈ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးၼေႃႈ။ ဢေႃႈၶႃႈ။ ဢဝ်လႅမ်ႈ မိူဝ်ႈ ၸဵပ်းၽိူၵ်ႇ ဝႃႈႁိုဝ်လုၵ်ႈ။ မိူဝ်ႈဝၼ်းထီႉ 3 ၶႃႈ တႆႈဢဝ်သုတ်းၼႃႇ။ ပဵၼ်သင် ပေႃးလုၵ်ႈပၢတ်ႈထၼႃႇ လွင်ႈၸူၵ်ႈလၢပ်ႈ တၢင်းမၢၵ်ႈတၢင်းမီးၵေႃႈ 15 ၼႆႉ တႆႈထႅင်ႈလီၼႃႇလုၵ်ႈ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ႁႃႉ။ လႆႈ လႆႈ သူးတွင်းထိုင် ႁႂ်ႈယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၵၼ်ၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီၶႃႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ။ ဢၼ်မိူဝ်ႈၼႆႉ ၶႃႈၶႂ်ႈၵႅတ်းၶူၼ်ႁူဝ် တွင်းတေလီၶႃႈ။ ဝၼ်းမိူဝ်ႈၼႆႉ ၵႅတ်းၶူၼ်ႁူဝ် ဢဝ်ပဵၼ်သွၵ်ႉၵျႃႇ ဝၼ်းသုၵ်းတီႈတေထိုင်ၼႆႉ ဝၼ်းသုၵ်းတီႈ 16 ၶႅမ်ႉၼႃႇ။ ဢေႃႈ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ ယူႇတၢင်းဝဵင်းပႃႇပဝ်ႉၼႆႉၶႃႈ။ ဝၢၼ်ႈလႂ်လႃႇၼၼ်ႉ။ ဢၼ်ယူႇႁိမ်းႁူဝ်ဝဵင်းၼႆႉဢေႃႈ။ ပုၵ်ႈၸေႃႇတဵၼ်းတီႈလႂ်ၼႃႇၼႆႉ။ ဢၼ်ပုၵ်ႈၸေႃႇတီႈပၢမ်ႉၼမ်ႉမၼ်းၼၼ်ႉၼႃႇၶႃႈ။ တီႈမႄႈထဝ်ႈၵီႈၼၼ်ႉၼႃႇ။ ဢေႃႈၶႃႈ။ လႆႈ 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 ဝၼ်းသွၵ်ႉၵျႃႇ သုၵ်းတီႈ 16 ၸွင်ႇၵွႆႈၵႅတ်းၼႃႇလုၵ်ႈၼႃႇ။ ဢေႃႈ ပေႃးမႃးၽူႈပိူၼ်ႈ လႆႈၶၢႆႉၵႂႃႇႁဵတ်းၵၢၼ်တၢင်းၸဵင်းၶွင်မၼ်းၼႃႇဝႃႈ။ လႆႈ လႆႈ ၶႅမ်ႉၼႃႇလုၵ်ႈ ဝၼ်းတီႈ 15 ၶႅမ်ႉၼႃႇလုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းၵေႃႈ လူင်းတီႈမႂ်ႇ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈ။ မႂ်ႇသုင်ၶႃႈ ပေႃႈၸေးလေး ဢၼ်တိုၼ်းလွင်ႈၼႆႉ လွင်ႈၶဝ်ၶႂ်ႈၶၢႆႉတီႈယူႇတီႈၵိၼ်ၶဝ်ဢႃႈ ၶဝ်ၶၢႆႉဝၼ်းလႂ်။ ဢူဝ်ႈ 15 17 ၶႅမ်ႉၼႃႇၶႃႈ။ ဝၼ်းၽတ်းတီႈ 15 ဝၼ်းၸၼေႇ ဝၼ်းသဝ်တီႈ 17 ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈ ဢေႃႈ။ လုၵ်ႈဢွၼ်ႇၶဝ်ယူႇတၢင်းလႂ်လႃႇ။ ယူႇမႄႈသၢႆဢေႃႈ။ ယူႇမႄႈသၢႆ ၸွင်ႇၶဝ် ဢၼ်ၼႆႉ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ မႄႈသၢႆၼႆႉ။ ဢေႃႈ ၶႃႈၶႂ်ႈပုၵ်ႈၸေႃႇသၼ်ၵွင် မႄႈပႃႈၸၼ်တဵင်ဢေႃႈ။ ဢေႃႈ တီႈမႄႈလဵင်ႉၸၼ်တဵင်ၼေႃႈ။ ဢေႃႈ ၼႆႉ တီႈပုၵ်ႈၸေႃႇမႃးတႆႈထႅင်ႈလိူၼ်မႂ်ႇၼႆႉ ၼႆႉၵႃႈလိူၼ်မႂ်ႇၼႆႉၵေႃႈ တႃႇတေၶႅမ်ႉၼၼ်ႉ။ ၶႅမ်ႉၼႃႇ ၶႅမ်ႉၼႃႇၶႃႈၼေႃႈ။ လိူၼ်လပ်းတႆႈပႅတ်ႈ လိူၼ်မႂ်ႇတႆႈဢဝ်ၼႃႈ။ ဢေႃႈ ဝၼ်းသဝ်ၼေႃႈ။ ဢေႃႈၶႃႈ လႆႈလီၶႃႈ ဢေႃႈၶႃႈ။ ဢေႃႈ ဢေႃႈ။ လႅတ်ႇဢွၼ်ႇယွၼ်ႇလႄႈ မိူဝ်းမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ် လိူၵ်ႈလိူၵ်ႈသမ်ႉမႃးထူပ်းသႂ်ႇ သွင်ၶႃသွင်ၵေႃႉပႆ ၼွင်ႉၼၢင်းႁၵ်ႉဢွၼ်ႇၸႂ် ယိပ်းၸုင်မိုဝ်းပိူၼ်ႈသေ တေႃႇၼႃႈၸိုဝ်ႈၸႂ် တီႈဢၼ်သဵၼ်ႈတၢင်းမႃး ၸွမ်းမၢင်လၢတ်ႈၶဝ် လႄႈ ပဵၼ်ဢၼ်လီဢၢမ်းၸႂ် ပဵၼ်ၵေႃႉႁၵ်ႉလႄႈ ပဵၼ်တႆးၵေႃႉၵဝ်ႇ။ ယူႇယူႇဢမ်ႇမူၼ်ႈၵေႃႈ တၢင်းထူပ်းၼၼ်ႉ ဢဝ်မႃးတိူဝ်းၼႂ်းၸႂ် တီႈတိုၵ်ႉတိုၵ်ႉမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈၵႂၢမ်းႁူႉဢွၼ်ႁဝ်း တင်းသၢမ်ၵေႃႉႁူႉယူႇ တေဝႃႈၸူးၸွမ်း တီႈၸႂ်ယၢင်ႈၽိတ်းမႃး တၢင်းႁၵ်ႉၼႆႉၵေႃႈ ဢမ်ႇႁၼ်လႅင်း မိူဝ်းၸွမ်းၸႂ်ၸွမ်းၼိူဝ် ၼႂ်းတီႈလပ်းသိင်ႇ ၵုမ်ႇယူႇလႄႈ ပဵၼ်ဢၼ်လီၸဵပ်းၸႂ် ၵွပ်ႈတၢင်းႁၵ်ႉၼႆႉ မၼ်းႁိုဝ်မီးတႃႇ။ လႅတ်းဢွၼ်ႇယွၼ်ႇလႄႈ မိူဝ်းမိူင်းလပ်းၼၼ်ႉ ပႆတၢင်းမႃးၵေႃႈလဵဝ် လိူၵ်ႈလိူၵ်ႈသမ်ႉမႃးထူပ်းသႂ်ႇ သွင်ၶႃသွင်ၵေႃႉပႆ ၼွင်ႉၼၢင်းႁၵ်ႉဢွၼ်ႇၸၢႆး ယိၼ်းၸုင်မိုဝ်းပိူၼ်ႈသေ တေႃႇၼႃႈၸူးၸၢႆး တီႈဢၼ်သဵၼ်ႈတၢင်းမႃး ၸူမ်းမၢင်လၢတ်ႈၶဝ် ဢမ်ႇႁၼ်ၸၢႆး ၸူမ်းသိူဝ်းယုမ်ႉၸူးၵၼ် ပေႃးပူၼ်ႉၸၢႆးၵႂႃႇ ဢမ်ႇထၢင်ႇလႄႈ ပဵၼ်ဢၼ်လီဢၢမ်းၸႂ် ပဵၼ်ၵေႃႉႁၵ်ႉလႄႈ ပဵၼ်တႆးၵေႃႉၵဝ်ႇ။ ယူႇယူႇဢမ်ႇမူၼ်ႈၵေႃႈ တၢင်းထူပ်းၼၼ်ႉ ဢဝ်မႃးတိူဝ်းၼႂ်းၸႂ် တီႈတိုၵ်ႉတိုၵ်ႉမႃးဝူၼ်ႉဢွၵ်ႇ တေပဵၼ်လွင်ႈၽိတ်းၽႂ် လွင်ႈၵႂၢမ်းႁူႉဢွၼ်ႁဝ်း တင်းသၢမ်ၵေႃႉႁူႉယူႇ တေဝႃႈၸူးၸွမ်း တီႈၸႂ်ယၢင်ႈၽိတ်းမႃး တၢင်းႁၵ်ႉၼႆႉၵေႃႈ ဢမ်ႇႁၼ်လႅင်း မိူဝ်းၸွမ်းၸႂ်ၸွမ်းၼိူဝ် ၼႂ်းတီႈလပ်းသိင်ႇ ၵုမ်ႇယူႇလႄႈ ပဵၼ်ဢၼ်လီၸဵပ်းၸႂ် ၵွပ်ႈတၢင်းႁၵ်ႉၼႆႉ မၼ်းႁိုဝ်မီးတႃႇ။ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပေႃးတိုၵ်ႉယူႇလိူၼ်ယူႇၼႄႇ ပဵၼ်မႄႈမၢၼ်း လုၵ်ႈလဵၵ်ႉလုၵ်ႈလႅင် ၸွင်ႇတေတႆႈလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ တႆႈလႆႈၵူႈၸပ်း ၵူႈၸုပ်ႈၵူႈသႅၼ်း ပီႈၼွင်ႉႁဝ်းၶႃႈၼေႃႈ။ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ။ မႄႈမၢၼ်းၵေႃႈ တေႁဵတ်းႁႂ်ႈၵိူတ်ႇလုၵ်ႈငၢႆႈ မီးလုၵ်ႈလဵၵ်ႉလုၵ်ႈလႅင်ၵေႃႈ တေလဵင်ႉလုၵ်ႈလၢင်းလႆႈငၢႆႈ ဢမ်ႇတိုဝ်ႉတၼ်းဝႃႈယၢပ်ႇဝႃႈယၢပ်ႇ။ ၵွပ်ႈပိူဝ်ႈသၢႆႁဝ်းၶႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင်ၶႃႈ ၶုၵ်းၶူၼ်ႉဝူၼ်ႉလႆႈ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီယဝ်ႉ ၸွင်ႇၵွႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃး ႁႂ်ႈပဵၼ်ပတိပတ်ႉတိသႃႇသၼႃႇ။ ပတိပတ်ႉတိသႃႇသၼႃႇ လႆႈၵျၢင်ႉလႆႈၵမ် ၼပ်ႉယမ်ၸိုဝ်ႈၸႂ်ႈ တေႃႇၵၢမ်ႇၸတႃႇႁဝ်းယဝ်ႉ။ ၵမ်းလိုၼ်းသုတ်း ႁဝ်းၶႃႈၵေႃႈ တေလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် တၢင်းၵိၼ်တၢင်းၼုင်ႈတၢင်းဝႆႈ တၢင်းၵႂႃႇတၢင်းပႆ ဢမ်ႇလႆႈၸွၼ်ႇ ၵိၼ်ၸွၼ်ယူႇ ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇ ၸေႇတၼႃႇၼင်ႇႁိုဝ် တေမီးတီႈယူႇတီႈၵိၼ် တီႈၵွၼ်းတီႈၼွၼ်း ပၢၼ်ၵူၼ်းႁဝ်းၸေး ၸုင်ႇၵူႈသမ်ႇၵူႈလွင်ႈ ဢမ်ႇလႆႈမၢပ်ႇမႂ်ႈ ဢမ်ႇလႆႈငိတ်ႈဢဝ်ၶွင်ၽႂ်လႂ်မႃး တီႈႁဝ်းၵဵဝ်ႇၸႃႉပဵၼ်ပတိပတ်ႉတိပုၵ်ႉၸေႃႇ ၵေႃႈႁႂ်ႈႁဝ်းၶႃႈယူႇလီမၢၵ်ႈမီး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ထုၵ်ႇမေႃပေႃးၵႂၢမ်းၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေတႆႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈမူၼ်းမေးၵၢမ်ႇ ၸတႃႇၵဵဝ်ႇ ၸတႃႇၽႂ်မၼ်းၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 18 တႆႈပႅတ်ႈၸုမ်ႇၽႂ်ၸုမ်ႇမၼ်း ဢၢင်ႇၵႃႇဝၼ်းၵၢၼ်းတီႈ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ ဝၼ်းၼၼ်ႉ တႆႈဢဝ်ၶိုၼ်း ပွင်လွၵ်းၵၼ်လႆႈ ဝၼ်းၼၼ်ႉၼေႃႈ။ မီးသၢႆတႃႈၶီႈလဵၵ်းဢေႃႈ ပုၵ်ႉၸေႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလႄႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢူႈႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈယဝ်ႉ မိူဝ်ႈလဵဝ်လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ်ၶႃႈ လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈဢၼ်ၼႆႉၶႃႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်းပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းၼႆလႄႈ ၽွင်းယၢမ်း ပီၵေႃးၸႃႇ 1387 ၶု ပီငူးဢွၼ်ႇ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ တေႁဵတ်းႁႅင်းၵေႃႈ ၶုၵ်းၶူၼ်ႉဝူၼ်ႉ ၼပ်ႉတွၵ်ႇသွၼ်ႉတွၵ်ႇ ပႃႈၼႃႈပႃႈလင် ဢလၢင်းဢမျၢတ်ႈ ၸိုင်ႁႂ်ႈမၼ်းလီလီယဝ်ႉ တႅတ်ႈတေႃးယဝ်ႉ ၸင်ႇၵွႆႈတေၸႃႉႁဵတ်းႁႅၵ်ႈၼေႃႈ။ ၵၢမ်ႇၸတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ ပုၼ်ႉၼေႃႈ မိူဝ်ႈလႂ်သၢင်းၵျၢၼ်ႇလႅၵ်ႈလၢႆႈ ၸင်ႇၵွႆႈပူၼ်ႉ။ ပေႃးၸိူင်ႉၼင်ႇၼၼ် ႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင် ႁႂ်ႈလီလီၶႃႈ။ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင် ၵူၼ်းၵျႃႇသပတေးဝၼ်းၽတ်း ၺႃးၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်သုင်းသွင်ၸႂ်ႉ သီလမ်သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းမႃးႁႃလႆႈ တေႁွမ်သိမ်း ၼမ်လိူင်ႇၵိုၼ်းလႆႈ လႄႇၵၼ်သုင်းသွင်ၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ လႄႇၵၼ်သုင်းသွင်ၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်းၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၼႂ်းဝဵင်းၶႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ ၸိူဝ်းၸႃႉတႆႈ ဢမ်ႇတၼ်းၶိုတ်းမိူဝ်ႈၼႆႉ ဢမ်ႇတၼ်းၶိုတ်း ဢမ်ႇတၼ်းလႆႈတႆႈမိူဝ်ႈၼႆႉ ၵႂႃႇတႆႈဝၼ်းၸၼေႇ ဝၼ်းသဝ် တီႈ 17 လႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လႃႈလီႈဢုပ်ႇၵႂၢမ်းငၢႆႈ ၼင်ႇၸႂ်မီး ဢမ်ႇထၢင်ႇပဵၼ်ၵႂၢမ်းယူဝ်း တိုၵ်ႉတီႈၸႂ်ၸွမ်းၵေႃႈ ယႃႇၼႅတ်ႈၶွၼ်ႈ ပႆႇၶိုင်ႁႃယွၼ်းယူဝ်း ၵွပ်ႈပိူဝ်ႈႁၼ်ၵမ်းၼိုင်ႈ သေႁူႉၸၵ်း ၵိုင်ႇၵၢင်ႁၵ်ႉဢမ်ႇလႆႈ ဢူဝ်း ၵိုင်ႇၵၢင်ႁၵ်ႉဢမ်ႇလႆႈ။ လၢတ်ႈၵေႃႈပဵၼ်တၢင်းလၢတ်ႈ ဢွၵ်ႇပဵၼ်လူမ်း ဢမ်ႇပႆႇၸၢင်ႈၸူမ်းယူဝ်း တိုၵ်ႉတီႈၸႂ်ၵွမ်ႉၵေႃႈ ပႆႇၸၢင်ႈၸွမ်း ပႆႇၶိုင်ပၼ်ၵႂၢမ်းယူဝ်း ၵွပ်ႈပိူဝ်ႈႁၼ်ၵမ်းၼိုင်ႈ သေႁူႉၸၵ်း ႁၵ်ႉတႄႉတႄႉပႆႇၸႂ်ႈ ဢူဝ်း ႁၵ်ႉတႄႉတႄႉပႆႇၸႂ်ႈ။ ၵမ်းၵမ်းမႃးလွမ်လၵ်း ဝၢႆႇတၢႆတူၺ်းမႃး မၢၵ်ႇလႃႇမၼ်းၼၢင်း ၸွမ်းၸွမ်းမႃးလွမ်တွၼ်း ဢုပ်ႇလွင်ႈႁၵ်ႉသူၼ်း ယွၵ်ႇၸႂ်ၸၢႆးႁဝ်း ဢၼ်ဝႃႈလွင်ႈႁၵ်ႉၼႆႉ ႁိုဝ်တေပဵၼ် ၵိုင်ႇၵၢင်ႁၵ်ႉဢမ်ႇလႆႈ တိုၵ်ႉတီႈၸႂ်မီးၵေႃႈ လူဝ်ႇလႆႈသီ ဢမ်ႇပႆႇႁၼ်တၢင်းယူဝ်း ႁႂ်ႈလႆႈၸႂ်သဝ်းလႄႈ ယူႇၸႂ်ယၢဝ်း ဢမ်ႇပႆႇထိုင်ၶၢဝ်းယူဝ်း ၵွပ်ႈပိူဝ်ႈႁၼ်ၵမ်းၼိုင်ႈ သေႁူႉၸၵ်း ၵိုင်ႇၵၢင်ႁၵ်ႉဢမ်ႇလႆႈ ဢူဝ်း ၵိုင်ႇၵၢင်ႁၵ်ႉဢမ်ႇလႆႈ။